မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 13 လိူၼ်တီႇသႅမ်ႇပႃႇ ပီ 2025 ၶႃႈၼႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၼႂ်းၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈၶႃႈၼႃႈ။ မိူဝ်ႈဝႃးႁူဝ်ၶမ်ႈ ဢမ်ႇတၼ်းတၢင်ႇပၼ်ၶၢဝ်ႇၼႆၶႃႈၼေႃႈ၊ ယွၼ်ႉပိူဝ်ႈၶႃႈၵေႃႈ တၢင်ႇပၼ်ၼႂ်းၶွင်ႇတႆးထီႇဝီႇဢွၼ်ႇလၢႆးၶႃႈၼႃႈ၊ မၼ်းတေမႃးသွၼ်ႉၵၼ်လႄႈ ၵႂႃႇထွမ်ႇၼႂ်းၼၼ်ႉလႆႈၶႃႈ။ ၶၢဝ်ႇတႃႇမိူဝ်ႈၶမ်ႈဝႃး ဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇၶႂ်ႈၼမ်ဝႆႉၶႃႈ တေၵႂႃႇဝႆႉဢိတ်းၼိုင်ႈၶႃႈၼႃႈ။ ၵူၺ်းၵႃႈ မၼ်းပဵၼ်ၽၢႆႇမၢၼ်ႈတင်းမူတ်းၶႃႈၼေႃႈ၊ ဢၼ်တႅမ်ႈဝႆႉၽၢႆႇတႆးမီး ၼႂ်းၸႄႈဝဵင်းယွမ်ႇငၢၼ်း လႄႈ ပင်းတြႃး မိူင်းတႆးပွတ်းၸၢၼ်းၼႆႉၶႃႈ ၺႃးၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၸႂ်ႉႁဵတ်း တေလႆႈဝႃႈ သုမ်ႉတႃႇတေပႂ်ႉယၢမ်းၼႆၶႃႈၼႃႈ၊ တႃႇတေပႂ်ႉလဵပ်ႈယၢမ်းဝႃႈၼႆၶႃႈၼေႃႈ။ မိူဝ်ႈတႄႇဢဝ်လိူၼ်တီႇသႅမ်ႇပႃႇ လိူၼ်မႂ်ႇမႃးၼႆႉႁေ မိူၼ်ၸိူင်ႉၼင်ႇ ၼႂ်းဝၢၼ်ႈလိၼ်းဝူၺ်း တပိၼ်ႇပျေႃႇ ဝၢၼ်ႈၵျွၵ်ႉငႅပ်ႉ ၵျၢၼ်ႇတေႃး ဝၢၼ်ႈၸိူဝ်းၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၶဝ်ႈမႃးတင်းဢဵၼ်ႁႅင်းတင်းၼမ်တင်းလၢႆ ၵေႃႈၸႂ်ႉၵူၼ်းဝၢၼ်ႈၶဝ် ႁဵတ်းပၼ်သုမ်ႉ တႃႇတေပႂ်ႉယၢမ်းဝႃႈၼႆၶႃႈၼႃႈ။ ဝၢႆးၼၼ်ႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ်ၼႆႉ ၸႂ်ႉႁဵတ်းယူႇ ၼိုင်ႈဝၢၼ်ႈၼႆႉ မွၵ်ႈသီႇႁႃႈဢၼ်ၶႃႈဝႃႈ ႁႂ်ႈမၼ်းႁွပ်ႈဝၢၼ်ႈဝႆႉၶႃႈၼႃႈ။ ႁဵတ်းသုမ်ႉၼႆႉ ဢမ်ႇၸႂ်ႈဝႃႈသုမ်ႉလဵဝ် သီႇႁႃႈသုမ်ႉ တႃႇၼိုင်ႈဝၢၼ်ႈ ႁႂ်ႈမၼ်းပေႃးႁွပ်ႈဝၢၼ်ႈဝႃႈၼႆၶႃႈ။ ၵူၼ်းဝၢၼ်ႈ ဝၢႆးၵူၼ်းဝၢၼ်ႈႁဵတ်းပၼ်ယဝ်ႉၵေႃႈ ထၢင်ႇဝႃႈၶဝ်တေမႃးယူႇၼႆၶႃႈၼႃႈ၊ ဢမ်ႇၸႂ်ႈၶႃႈ။ ၶိုၼ်းမႃးသိုပ်ႇၸႂ်ႉၵူၼ်းဝၢၼ်ႈၶဝ် ပႂ်ႉယၢမ်းတူၺ်းပၼ်ဝႃႈၼႆၶႃႈၼႃႈ။ ၵမ်ႈၽွင်ႈ သိုၵ်းႁၢၼ် သိုၵ်းမၢၼ်ႈၵမ်ႈၽွင်ႈၵေႃႈ မႃးယူႇၼႂ်းဝၢၼ်ႈၵေႃႈမီးဝႃႈၼႆၶႃႈ။ ၵူၼ်းဝၢၼ်ႈၵေႃႈ လႆႈၶၢၼ်းၵၼ်ႁေ လႆႈပၼ်ႇပုတ်ႈၵၼ်ႁေၵေႃႈ ၵႂႃႇပႂ်ႉယၢမ်းၼႆၶႃႈၼႃႈ။ ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၶႃႈၼေႃႈ၊ ပီႈၼွင်ႉမိူင်းတႆးပွတ်းၸၢၼ်းၶဝ် လႆႈႁူပ်ႉထူပ်းဝႃႈၼင်ႇၼႆ။ လိူဝ်ၼၼ်ႉ ၸႄႈဝဵင်းပင်းတြႃးဝႃႈ ယွမ်ႇငၢၼ်းဝႃႈ ၸိူဝ်းၼႆႉ ႁဝ်းၶႃႈတေၵႆႉလႆႈငိၼ်းၶႃႈၼႃႈ၊ တေမီးၸုမ်းယိပ်းၵွင်ႈၵၢင်ႇ ၵႆႉၵႆႉမႃးဢဝ်ၵူၼ်းတၢႆၼၼ်ႉၶႃႈၼႃႈ။ ဢၼ်ၼႆႉတႄႉၵေႃႈ ၽႂ်ၽိတ်းၽႂ်ထုၵ်ႇတႄႉ ဝႆႉတၢင်းၼိုင်ႈ ယွၼ်ႉပိူဝ်ႈမၼ်းၵႆႉမီးၶၢဝ်ႇၸိူင်ႉၼၼ်ၼၼ်ႉၶႃႈၼႃႈ။ မၼ်းတေပဵၼ်ၼႃႈတီႈသိုၵ်းထၼု လႄႈ PDF ၶဝ်ၵေႃႈ မီးၵမ်ႈၽွင်ႈၼၼ်ႉၶႃႈၼႃႈၼေႃႈ။ ပေႃးဝႃႈဢၼ်လႂ်ပႄႉၵိၼ်ၵူၼ်းမိူင်းၼႆၵေႃႈ ၸုမ်းၼၼ်ႉၵေႃႈ တေမႃးဢဝ်တၢႆၼၼ်ႉၶႃႈၼႃႈ။ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၵေႃႈ ႁဝ်းၶႃႈလႆႈၵူဝ်ၵူႈၸုမ်းၼၼ်ႉၶႃႈၼႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇတၢင်းမိူင်းတႆးပွတ်းၸၢၼ်းဝႃႈၼႆၶႃႈ။ ၵမ်းၼႆႉမႃးထွမ်ႇတူၺ်းၶၢဝ်ႇ တီႈဝဵင်းၵျွၵ်ႉၽိဝ်ႇၼႆၶႃႈၼေႃႈ။ သိုၵ်းမၢၼ်ႈၶဝ်မႃးပွႆႇမၢၵ်ႇၵႂႃႇထႅင်ႈ လူႉတၢႆပႅတ်ႇၵေႃႉ မၢတ်ႇၸဵပ်း 10 ပၢႆၼႆၶႃႈ။ ၼႂ်းဝၼ်းထီႉ 11 လိူၼ် 12 ပီ 2025 ၶၢဝ်းယၢမ်းၵၢင်ၶမ်ႈ 7 မူင်းၶိုင်ႈ ႁိူဝ်းဝိၼ်သိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇတီႈပွၵ်ႉငလူင်းသူႉ ၸႄႈဝဵင်းၵျွၵ်ႉၽိဝ်ႇ ၸႄႈမိူင်းရၶႅင်ႇ တိူဝ်ႉၺႃးၵူၼ်းမိူင်းလူႉတၢႆပႅတ်ႇၵေႃႉ မၢတ်ႇၸဵပ်း 10 ပၢႆ လႆႈႁၼ်သိုၵ်းရၶႅင်ႇ AA ၶဝ်ပိုၼ်ၽၢဝ်ႇဝႆႉၼင်ႇၼႆဝႃႈၼႆၶႃႈ။ မိူဝ်ႈပူၼ်ႉမႃးဝၼ်းထီႉ 10 ၼၼ်ႉၵေႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းဝိၼ်မိူဝ်းပွႆႇမၢၵ်ႇသႂ်ႇတီႈႁူင်းယႃမျွၵ်ႉဢူး လူႉတၢႆထိုင် 33 ၵေႃႉလႄႈ မၢတ်ႇၸဵပ်းတင်းၼမ်တင်းလၢႆၼႆၶႃႈၼႃႈ။ ဢၼ်ၼၼ်ႉၼႆႉၵေႃႈ ၶႃႈလႆႈလူၵႂႃႇပၼ်ၼေႃႈၶႃႈၼေႃႈ။ ၽွင်းဝူင်ႈဝၢင်ႈၼႆႉ ၸႄႈမိူင်းရၶႅင်ႇ တေၵႆႉၵႆႉၺႃးၵိၼ် ယႂ်ႇယႂ်ႇလူင်လူင်ၶႃႈၼႃႈ။ ပေႃးတၢႆမႃးၵေႃႈ တီႈယႂ်ႇသုတ်းၵေႃႈ ၸဵတ်းပႅတ်ႇၵေႃႉၼႆၶႃႈၼေႃႈ။ ၼမ်သုတ်းၵေႃႈ တၢႆပဵၼ်ၵေႃပဵၼ်ၵွင်ၼႆၶႃႈၼႃႈ။ သၢမ်သီႇသိပ်းၵေႃႉ ၸိူဝ်းၼႆႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉသမ်ႉ မီးၶၢဝ်ႇၶိုပ်ႈၼႃႈလႄႈ ၶိုတ်းတၼ်းလႄႈ ဢွၵ်ႇမႃး ၶိင်းတေႃႇၼႄႇထရမ်ႉ ၸွမ်ၸိုင်ႈမိူင်းဢမေႇရိၵႃႇ ဢွၵ်ႇမႃးလၢတ်ႈဝႃႈ မိူင်းထႆးလႄႈ မိူင်းၵမ်ႇပူးၶျႃးၼႆႉ ၵိုတ်းတိုၵ်းၵၼ်ယဝ်ႉ ဝႃႈၼႆၶႃႈၼႃႈ။ တင်းသွင်မိူင်းတႄႉ ၵူၺ်းဢမ်ႇလၢတ်ႈၶႃႈ။ တေႃႇၼႄႇထရမ်ႉ ဢွၵ်ႇမႃးလၢတ်ႈၶႃႈ မိူဝ်ႈလဵဝ်ၼႆႉ တႄႇဢဝ်ဝၼ်းထီႉ 12 တီႇသႅမ်ႇပႃႇ ပူၼ်ႉမႃး ႁူဝ်ၶမ်ႈမိူဝ်ႈဝႃးၼႆႉသေ မိူၼ်ၸိူင်ႉၼင်ႇ ၸွမ်ၽွင်းလူင် ၵမ်ႇပူးၶျႃးလႄႈ ၸွမ်ၽွင်းလူင်မိူင်းထႆးၼႆႉၶႃႈ လႆႈၸႂ်တူၵ်းလူင်းၵိုတ်းယိုဝ်းၵၼ်ယဝ်ႉ ဝႃႈၼႆၶႃႈ။ ပၢင်တိုၵ်းပွၵ်ႈၼႆႉၼႆႉ ႁဵတ်းႁႂ်ႈမီးၵူၼ်းလူႉတၢႆ ဢမ်ႇယွမ်း 20 ၵေႃႉၼႆၶႃႈၼႃႈ။ တေမီးပီႈၼွင်ႉပိုၼ်ႉတီႈၵူၼ်းမိူင်း လႆႈပၢႆႈၽေး ဢမ်ႇယွမ်း 500,000 ပၢႆ ဝႃႈၼႆၶႃႈ။ ၶိင်းတေႃႇၼႄႇထရမ်ႉၵေႃႈ သိုပ်ႇၾူင်းၼၼ်ႉၶႃႈၼႃႈ မႃးဢုပ်ႇၵုမ်တင်းသွင်ၽၢႆႇ တင်းသွင်ၵေႃႉတႄႉၵေႃႈ ဝႃႈတေၵိုတ်းယိုတ်းယူႇ ဝႃႈၼႆၶႃႈ။ ၵူၺ်းၵႃႈ တင်းသွင်ပႃႈသွင်ၽၢႆႇ တင်းသွင်မိူင်းၶႃႈၼႃႈ မိူင်းထႆးလႄႈ မိူင်းၵမ်ႇပူးၶျႃး ပႆႇလႆႈဢွၵ်ႇမႃးလၢတ်ႈၶႃႈ။ ၶေႃႈၼႆႉ ပဵၼ်ၵႂၢမ်းလၢတ်ႈၶိင်းတေႃႇၼႄႇထရမ်ႉ ၸွမ်ၸိုင်ႈဢမေႇရိၵႃးၵူၺ်းၶႃႈၼႃႈ။ ယွၼ်ႉၼၼ်လႄႈ ႁဝ်းၶႃႈ ပႆႇယိုၼ်ယၼ်လႆႈပၢၵ်ႇႁူဝ်ပၢၵ်ႇတဵမ်ၶႃႈၼေႃႈ။ ထွမ်ႇဝႆႉ ႁႂ်ႈမၼ်းပဵၼ်ၶၢဝ်ႇဝႆႉၵွၼ်ႇၶႃႈၼႃႈ။ ၵမ်းၼႆႉ မႃးထွမ်ႇၼႂ်းၶၢဝ်ႇ ရွှေဖီမြေၶႃႈ။ ၸႄႈဝဵင်းမတူႇပေႇ မိူင်းၶျၢင်းၼႆႉၶႃႈၼႃႈ၊ ၸႄႈမိူင်းၶျၢင်းၼႆႉၶႃႈၼေႃႈ၊ ၶွမ်ႇသျိၼ်ႇသိုၵ်းမၢၼ်ႈ မိူဝ်းပွႆႇမၢၵ်ႇသႂ်ႇ ဢမ်ႇယွမ်းႁႃႈၵမ်း ဝႃႈၼႆၶႃႈ။ ၼႂ်းဝၼ်းထီႉ 12 တီႇသႅမ်ႇပႃႇ ပူၼ်ႉမႃး မိူဝ်ႈဝႃးၼႆႉ ဝႃႈၼႆၶႃႈၼႃႈ။ တႄႇဢဝ်ၶၢဝ်းယၢမ်းဝၢႆးဝၼ်းယဝ်ႉၵေႃႈ မၼ်းယၢၼ်ၵၼ် ၶၢဝ်းယၢမ်းမွၵ်ႈ 10 မဵတ်ႉ 15 မဵတ်ႉၵူၺ်းၶႃႈ မိူဝ်းပွႆႇတႃႇ ႁႃႈၵမ်း ဝႃႈၼႆၶႃႈၼႃႇ ၸႄႈဝဵင်းမတူႇပီႇ ၸႄႈမိူင်းၶျၢင်းၼႆႉၶႃႈၼေႃႈ။ လွင်ႈလူႉတၢႆလူႉႁၢႆ ၸိူဝ်းၼႆႉတႄႉၵေႃႈ ၶၢဝ်ႇပႆႇဢွၵ်ႇမႃးၶႃႈၼႃႇ။ ၵူၺ်းမၼ်းဢွၵ်ႇမႃး မွၵ်ႈမၼ်းမိူဝ်ႈပွႆႇလၢႆၵမ်းႁေ ၶၢဝ်းယၢမ်းလႂ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈပႆႇလႆႈႁူႉၶႃႈ ႁူဝ်ယွႆႈမၼ်း လွင်ႈဝႃႈပဵၼ်ၵႂႃႇလူႉတၢႆၸိူင်ႉႁိုဝ်ၼႆ ၶၢဝ်ႇမၼ်းပႆႇဢွၵ်ႇမႃးၶႃႈၼႃႇ။ ဢၼ်ၼႆႉၵေႃႈႁူဝ်ၼိုင်ႈ ႁဝ်းၶႃႈတေလႆႈၾၢင်ႉႁၼ်ဝႃႈ ဝူင်ႈဝၢင်းၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈၼႆႉ ဢဝ်ႁိူဝ်းမိၼ်တိုၵ်းၼႆႉ တိုၵ်းလၢႆပႃႈလၢႆၽၢႆႇ တင်းမိူင်းၶၢင် မိူင်းၶျၢင်း ရၶႅင်ႇၼႆၶႃႈၼေႃႈ။ ႁူမ်ႈဝႃႈမိူင်းတႆးႁဝ်းၼႆႉ တေယဵၼ်ၵႂႃႇၸူဝ်ႈၼိုင်ႈ ၵမ်းၼိုင်ႈဢႃႉၼႆၵေႃႈ မၼ်းၵႂႃႇဢဝ်တႄႉဢဝ်ဝႃႈ ၼႃႈတီႈတၢင်ႇၸိုင်ႈမိူင်း ၸႄႈမိူင်းတၢင်ႇဢၼ်ၶႃႈၼႃႇ။ လွင်ႈဝႃႈမၼ်းတေၸတ်းႁဵတ်းပၢင်လိူၵ်ႈတင်ႈၼႆသေ မၼ်း လႆႈဝႃႈဢဝ်တႄႉဢဝ်ဝႃႈၼၼ်ႉၶႃႈၼေႃႈ တင်းႁိူဝ်းမိၼ်ၼႆႉ။ ၵမ်းၼႆႉမႃးထွမ်ႇတူၺ်းတၢင်းႁူဝ်ၼႆႉၶႃႈ။ ၶၢဝ်ႇသျူၺ်ႇၽီႇမီႇ ၼင်ႇၵဝ်ႇတႅမ်ႈဝႆႉဝႃႈ ပၢင်လိူၵ်ႈတင်ႈၼႆႉ ႁူမ်ႈဝႃႈၸမ်မႃးတႄႉတႄႉဝႃႈဝႃႈယဝ်ႉႁေ တႃႇၵေႃႈ ၼႂ်းၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉ ဢမ်ႇပႆႇလႆႈႁၼ် တႅၼ်းၽွင်းၸိူဝ်းၼႆႉမႃးႁူၺ်းသူၼ်းတုမ် ဝႃႈၼႆၶႃႈ။ ၼႆႉၵေႃႈလႆႈဝႃႈပႅၵ်ႇပိူင်ႈယူႇၶႃႈၼႃႇ။ ဝၼ်းထီႉ 28 ၼႆႉ ပေႃးတေထိုင်ယဝ်ႉၶႃႈၼႃႇ ပၢင်လိူၵ်ႈတင်ႈၼႆႉ ၵူၺ်းၵႃႈဝႃႈ ၼႂ်းပွၵ်ႉ ၼႂ်းယွမ်ႇဝဵင်းလႃႈသဵဝ်ႈၸိူဝ်းၼႆႉ ႁၼ်မႃးတၢင်ႇဝႆႉပၢႆႉၼႆႉၼႃႇ မိူၼ်ၸိူင်ႉပႃႇတီႇဢၼ်တီႈၶဝ်ႈၶႄႉသဵင်ၸိူဝ်းၼႆႉ မႃးတၢင်ႇဝႆႉပၢႆႉတႅၼ်းၽွင်းၶဝ်ႁိုဝ် ဢီႈသင်ႁိုဝ် မီးယူႇႁၼ်ယူႇႁေ တႃႇၵေႃႈ ၵူၺ်းၵႃႈဝႃႈ တူဝ်တႅၼ်းၽွင်းၶဝ် ႁႂ်ႈမႃးလူင်းပိုၼ်ႉတီႈသေ ႁူၺ်းသူၼ်းတုမ်ပီႈၼွင်ႉၵူၼ်းမိူင်းတႄႉၵေႃႈ ဢမ်ႇပႆႇမီး ဝႃႈၼႆၶႃႈၼႃႇ။ ၼႆႉၵေႃႈ ၵူၼ်းမိူင်းပိုၼ်ႉတီႈ လႃႈသဵဝ်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈၼင်ႇၼႆၶႃႈ။ ဝၼ်းၼၼ်ႉၵေႃႈ ဢွၵ်ႇမႃးဝႃႈ ဢမ်ႇမီးၽႂ်လႂ်သူၼ်ၸႂ်ၼႆၶႃႈၼႃႇ။ ပၢင်လိူၵ်ႈတင်ႈၼႆႉ ထိုင်တီႈ ၸုမ်းပလိႁၢၼ် ႁူမ်ႈပွင်ၵၼ်တင်းၽၢႆႇလဝၵ ႁူမ်ႈပွင်ၵၼ်တင်းၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းယွမ်ႇ ပေႃးလႆႈၶိုၼ်ႈႁိူၼ်းလူင်းႁိူၼ်းၼႆၵေႃႈ ၵႂႃႇႁႃထၢမ် ႁႂ်ႈၵူၼ်းမိူင်းၸိူဝ်းၼႆႉမႃးၸႅတ်ႈ မႃးထၢမ်တူၺ်းသဵၼ်ႈမၢႆ တႃႇတေသႂ်ႇၶႅပ်းၵၢင်ၸႂ်ၼၼ်ႉၶႃႈၼႃႇ။ ၼႆႉၵေႃႈ ပိူင်ပဵၼ်မိူင်းတႆးပွတ်းႁွင်ႇ ဝဵင်းလႃႈသဵဝ်ႈၼႆၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇလႃႈသဵဝ်ႈမိူၼ်ၵၼ်ၶႃႈ။ ၼႂ်းလႃႈသဵဝ်ႈၼႆၶႃႈၼႃႇ မီးပၢင်လွင်းမႃးၽုၺ်ႇဝႆႉ ၼႂ်းပွၵ်ႉၸဵတ်းၼႆႉ ဝႃႈၼႆၶႃႈ။ ၵူၼ်းဢၼ်မႃးၽုၺ်ႇၼႆႉ ဢဝ်ငိုၼ်းမွၼ်ၽၢႆႇၽူႈမီးပုၼ်ႈၽွၼ်းၶဝ် ၼိုင်ႈလိူၼ် 300 သႅၼ်သေ သိုပ်ႇပိုတ်ႇၽုၺ်ႇဝႆႉပၢင်လွင်း ဝႃႈၼႆၶႃႈ။ ႁေၵေႃႈ ႁဵတ်းႁႂ်ႈပၢင်လွင်းၼႆႉ ႁဵတ်းႁႂ်ႈမီးလွင်ႈသူးယုင်ႈဢူၼ်ႈဢၢၼ်ႇမေႃးမႄး တႃႇၵူၼ်းၼႂ်းပွၵ်ႉ ဝႃႈၼႆၶႃႈၼႃႇ။ ၽုၺ်ႇဝႆႉၼိူဝ်သဵၼ်ႈတၢင်း 19 ၼႂ်းပွၵ်ႉၸဵတ်း ဝႃႈၼႆၶႃႈ။ ၽုၺ်ႇဝႆႉ 24 ၸူဝ်ႈမူင်း ဝႃႈၼႆၶႃႈၼႃႇ။ ယွၼ်ႉၼၼ်လႄႈ မၼ်းၵေႃႈ 24 ၸူဝ်ႈမူင်းၼၼ်ႉၵေႃႈ ပူၼ်ႉၼိူဝ်ဢိတ်းၼိုင်ႈၶႃႈၼႃႇ။ ၼႂ်းပွၵ်ႉၼႂ်းယွမ်ႇၵေႃႈ သဵင်လင်သဵင်မေႃး ပဵၼ်လွင်ႈသူးယုင်ႈတွၼ်ႈတႃႇပိူၼ်ႈ လွင်ႈသုၵ်ႉသၵ်ႉတွၼ်ႈတႃႇပိူၼ်ႈ မၼ်းၵႂႃႇပဵၼ်လွင်ႈဢူၼ်ၵဝ်းၼၼ်ႉၶႃႈၼႃႇ။ ၼိုင်ႈလိူၼ် 300 သႅၼ်ၶႃႈဝႃႈ ၶွၼ်ႇမၼ်း သွင်ႇဝၼ်းတီႈၽူႈမီးပုၼ်ႈၽွၼ်းၶဝ် ၵူၼ်းယူႇႁိမ်းႁွမ်းၸိူဝ်းၼၼ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၶႃႈၼႃႇ။ ပေႃးၶဝ်သွင်ႇငိုၼ်းၵေႃႈ ဢမ်ႇမီးၽႂ်လႂ်မႃးတီႉမႃးၺွပ်းမႃးႁႃလိူင်ႈၶဝ်ၼၼ်ႉၶႃႈၼေႃႈ။ ၼႆႉၵေႃႈပဵၼ်ယူႇၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ။ ၸႄႈဝဵင်းၵွင်းလၢင်း ၼႂ်းတိူင်းၸႄႈၵႅင်းၼႆႉၵေႃႈ ၺႃးပွႆႇမၢၵ်ႇၵႂႃႇမိူၼ်ၵၼ်ၼႆၶႃႈ ၼႂ်းဝၢၼ်ႈၵၼ်ႇပၵ်ႉတႃႇလႄႈ တသူးယႂႃႇ ဝႃႈၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ မိူဝ်းပွႆႇမၢၵ်ႇသႂ်ႇသွင်ၵမ်း တိူဝ်ႉၺႃးၼၢင်းယိင်းၼိုင်ႈၵေႃႉ လူႉတၢႆ မၢတ်ႇၸဵပ်းသွင်ၵေႃႉ ဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶမ်ႈ 9 မူင်းၶိုင်ႈလႄႈ 11 မူင်း ဝႃႈၼႆၶႃႈ။ ဝဵင်းၵွင်းလၢင်း ပွတ်းဢွၵ်ႇမၼ်း ဝႃႈၼႆၶႃႈၼႃႇ ပဵၼ်ပိုၼ်ႉတီႈပီႈၼွင်ႉတႆးလႅင်ႁဝ်းၶဝ်ယူႇသဝ်းၶႃႈ ၼႆၶႃႈ။ ဢမ်ႇလႆႈယူႇလႆႈသဝ်းၵၼ်တင်းမိူင်းၼႆၶႃႈၼေႃႈ ၺႃးပွႆႇမၢၵ်ႇယူႇတီႈၼိုင်ႈယဝ်ႉတီႈၼိုင်ႈဢႃႇၼႃႇ။ ၵမ်းၼႆႉ ယွၼ်းပၼ်ၾၢင်ႉတင်းပီႈၼွင်ႉၶဝ် ၸႃႉတေဢွၵ်ႇတၢင်း ပေႃးၵႂႃႇတၢင်းဝဵင်းပၢင်ႇဢူးၼႆႉ ယၢမ်းတေႃႈလဵဝ် ဝဵင်းပၢင်ႇဢူး ယၢမ်းတေႃႈလဵဝ်ၼႆႉ ၸတ်းႁဵတ်းဝႆႉ ပွႆးမွၵ်ႇၶႃႈၼႃႇ။ မၼ်းတေမီးပၢၼ်းပွႆးတေႃႇ ဢၼ်ၶဝ်ဝႃႈၼၼ်ႉၶႃႈၼေႃႈ။ ၵူၼ်းလုၵ်ႉတီႈတၢင်ႇတီႈတၢင်ႇလႅၼ်ၵေႃႈ ဢွၼ်ၵၼ်ၵႂႃႇလႄႇ ၵႂႃႇယဵမ်ႈတူၺ်းၼၼ်ႉၶႃႈၼႃႇ။ ပေႃးၵႂႃႇၼႆ ၵႂႃႇၺႃးတီႈၵိၵ်ႉလၢၼ်ႇ ဢၼ်တင်ႈဝႆႉတီႈၼႂ်းၵႄႈပၢင်ႇဢူးလႄႈဝဵင်းလိူဝ်ႇ ဝႃႈၼႆၶႃႈ။ ဢၼ်ႁွင်ႉဝႃႈ သီႇပိၼ်ႇၸီးၵဵတ်ႉၼႆၶႃႈၼေႃႈ ပၢင်မၢၵ်ႇၶေႃလူင်ၼႆၶႃႈၼႃႇ။ တေလႆႈဝႃႈ ပေႃးႁွတ်ႈထိုင်တီႈၼၼ်ႈၵေႃႈ ၸႂ်ႉဝႆႉၵိုတ်း မၢႆၾၢင်ၼႆၶႃႈၼေႃႈ။ ပေႃးဢမ်ႇဝႆႉၵိုတ်းၵေႃႈ ႁႂ်ႈပၼ်ငိုၼ်းဝႆႉ 30,000 ဝႃႈၼႆၶႃႈ။ တႄႇဢဝ်လိူၼ်တီႇသႅမ်ႇပႃႇၼႆႉသေ ၸႅတ်ႈထတ်းႁၢဝ်ႈႁႅင်း ဝႃႈၼႆၶႃႈၼႃႇ။ သင်ၸိူဝ်ႉဝႃႈ ၼႂ်းၸိူဝ်းၵူၼ်းဢွၵ်ႇတၢင်းၸိူဝ်းၼၼ်ႉၶႃႈ ပႃးမႃးၵူၼ်းယိပ်းမၢႆၾၢင် 13 မၢႆၸိူၼ်း ႁႃႈမၢႆၸိူၼ်းလႄႈ ၵဝ်ႈမၢႆၸိူၼ်းၼႆၸိုင် ၺႃးၸႅတ်ႈတႄႉၸႅတ်ႈဝႃႈ ဝႃႈၼႆၶႃႈၼႃႇ။ ငႃးမဵၼ်းသဝ်းၼႆႉၵေႃႈ ႁႃႈမၢႆၸိူၼ်းၼႆႉၵေႃႈ တေပဵၼ် တေလႆႈဝႃႈ တိူင်းၸႄႈၵႅင်းၶႃႈၼႃႇ။ 13 မၢႆၸိူၼ်းၵေႃႈ မိူင်းတႆးႁဝ်း ဢၼ်ၵဝ်ႈမၢႆၸိူၼ်းၼႆႉတႄႉ ၶႃႈလိုမ်းၵႂႃႇယဝ်ႉ ယွၼ်ႉၼွမ်းဢမ်ႇတွင်းလႆႈဝႃႈ လုၵ်ႉမိူင်းလႂ် ပဵၼ်တႃႇၸႄႈမိူင်းလႂ် ၵူၺ်းၵႃႈဝႃႈ ၺႃးၸႅတ်ႈတႄႉဝႃႈ ဝႃႈၼႆၶႃႈ။ ပေႃးဢမ်ႇပၼ်ငိုၼ်း 30,000 ၵေႃႈ ဢမ်ႇၶႂ်ႈပၼ်ၵႂႃႇ ဝႃႈၼႆၶႃႈၼႃႇ။ ဢမ်ႇပၼ်ၵေႃႈ ဢမ်ႇလႆႈၼႆၼေႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ထႅင်ႈယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီ